မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 24 11 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးႁဝ်းၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေၵဵပ်းဢဝ် ၵၢၼ်ဝၢၼ်ႈၵၢၼ်မိူင်း မႃးတေႃႇတႆႇၶႆႈၼႄ ပီႈၼွင်ႉႁဝ်းၶဝ်ၵႂႃႇ ၵူႈလွင်ႈလွင်ႈ ၼႆ မၼ်းတေမီးဝႆႉၸိူင်ႉႁိုဝ် တေပဵၼ်လွင်ႈဢၼ် လွင်ႈၵၢၼ်ၸိူဝ်ႉၸၢတ်ႈႁဝ်းၶႃႈလႄႈသင် လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈလႄႈသင် ၼႆၶႃႈၼေႃႈ။ ဢၼ်ၼႆႉၵေႃႈ သင်ဝႃႈမီးတီႈၽိတ်းတီႈပိူင်ႈ တီႈႁိူင်ႈတီႈၵိူင်းၵေႃႈ ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈ ပၢင်သတိၵၼ်လႆႈ ၼႆၶႃႈၼေႃႈ။ ဢၼ်ၶႃႈလႆႈၶၢဝ်ႇမႃးတႄႉ ၼႆၶႃႈၼေႃႈ မိူဝ်ႈလဵဝ်ၼႆႉၼႆႉ ၸုမ်း SSPP ႁဝ်းၶႃႈ တေယွမ်းႁဵတ်းၶီႈၶႃႈၸၢဝ်းၶိူဝ်းၵႂႃႇထႅင်ႈ တေယွမ်းႁဵတ်းၶီႈၶႃႈၸၢဝ်းၶိူဝ်းၵႂႃႇထႅင်ႈလႄႈ တေဢဝ်ၸိုဝ်ႈသဵင်တႆးႁဝ်းၶႃႈ လူႉထႅင်ႈၵမ်းသိုဝ်ႈၼႆႉ။ ဢၼ်ၼႆႉ သင်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ဢၼ်လႆႈယူႇၼႂ်းၼႃႈတီႈ SSPP လႄႈ ၶႃႈၸၢႆးဝၼ်း လႆႈလၢတ်ႈၽိတ်းၵႂႃႇ ဢၼ်တီႈၽူႈသူင်ႇၶၢဝ်ႇၶႃႈ သူင်ႇမႃးပၼ်ၶႃႈၼႆႉၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၼႂ်းၸႄႈဝဵင်း ၸႄႈဝဵင်းၵေးသီး ၸႄႈဝဵင်းမိူင်းၼွင် ၵူၺ်းၵႃႈ ပေႃးယူႇၼႂ်းဝဵင်းမိူင်းၼွင်တႄႉၵေႃႈ ဢမ်ႇလႆႈသုၵ်ႉသၵ်ႉ၊ ပေႃးပဵၼ်ၸွမ်းၶႅပ်ႇသိုပ်ႇဝဵင်းမိူင်းၼွင်ၼႆႉ လႆႈႁပ်ႉတၢင်းယၢပ်ႇၽိုတ်ႇ ၵူႈလွင်ႈလွင်ႈ ဢၼ်တီႈ SSPP ႁဝ်းၶႃႈႁဵတ်း ဢၼ်လၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ သူပ်းလၢတ်ႈဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈ ၵူၺ်းၵႃႈ ၸႂ်ႉဢမိင်ႉဢႃႇၼႃႇ မိူၵ်ႈႁဵတ်းတိူၵ်ႈႁဵတ်းတၼ်တေႃႇၵူၼ်းမိူင်းႁဝ်းၶႃႈၼႃႇ၊ ႁဵတ်းမိူၵ်ႈႁဵတ်းတိူၵ်ႈႁဵတ်းတၼ်တေႃႇၵူၼ်းမိူင်းႁဝ်းၶႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ ၵွပ်ႈသင် SSPP သမ်ႉတေၵဵပ်းသိုၵ်း ႁွမ်ႁႅင်းသိုၵ်း တႃႇတေတိုၵ်းၽႂ် ဢၼ်ဝႃႈၼၼ်ႉ SSPP ႁဝ်းၶႃႈ ဢမ်ႇယၢမ်ႈမွၵ်ႇလၢတ်ႈ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ သိုဝ်ႈသိုဝ်ႈသေပွၵ်ႈ ဢၼ်ၼၼ်ႉၼႃႇ ဢမ်ႇလႆႈမွၵ်ႇပၼ်ၶေႃႈၵႂၢမ်း ဢၼ်ၸိုဝ်ႈဢၼ်ၸႂ်ႈၼၼ်ႉသေပွၵ်ႈ။ ၵူၺ်းၵႃႈ လၢတ်ႈၼႂ်းပၢင်ၵုမ်တႄႉ လီထွမ်ႇတႄႉတႄႉၶႃႈဢေႃႈ။ ပေႃးသေပၢင်ၵုမ်ဝၢႆးၵႂႃႇယဝ်ႉ ဢၼ်ၼၼ်ႉ လွင်ႈတၢင်းႁဵတ်း ၸုမ်းၶူဝ်းၶဵဝ် SSPP ၶဝ်ၼၼ်ႉ ဢမ်ႇမီးတီႈလီဢဝ် ဢမ်ႇမီးတီႈလီၵႅမ် ဢမ်ႇမီးတီႈလီယိပ်းသေဢၼ်။ ၵွပ်ႈပိူဝ်ႈၼၼ်လႄႈ ၶေႃႈပၼ်ၾၢင်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ယူႇၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ တေဢဝ်ၼႆႉၵႂႃႇၼႃႈ သူၸဝ်ႈသတိတူဝ် သိုဝ်ႈၽႂ်တၼ်းမၼ်းၶႃႈ။ သတိတူဝ် သိုဝ်ႈၽႂ်တၼ်းမၼ်းၶႃႈ။ ၵွပ်ႈပိူဝ်ႈသင်လႄႈ တေလႆႈသတိတူဝ်ၸိူင်ႉၼႆလႃႇ၊ တေလႆႈသတိတူဝ်ၸိူင်ႉၼႆလႃႇၼႆ ၼိုင်ႈ မီးၵူၼ်းၸၢႆးၼိုင်ႈၵေႃႉၵေႃႈ တိုၼ်းတေလႆႈဢဝ်ၵႂႃႇသွၼ်ၵၢၼ်သိုၵ်း၊ ဢဝ်ၵႂႃႇသွၼ်ၵၢၼ်သိုၵ်း ဢမ်ႇၸႂ်ႈ သွၼ်ၵၢၼ်ယဝ်ႉ တေလႆႈမႃးယူႇႁိူၼ်း။ ပေႃးဝႃႈ လႆႈၵႂႃႇသွၼ်ၵၢၼ်သိုၵ်းယဝ်ႉ တေဢဝ်ႁဵတ်းသိုၵ်းထႃႇဝရႃႉ၊ ၵူၺ်းၵႃႈ တၢင်းႁိူၼ်းၼၼ်ႉ တေႁႂ်ႈမႄႈယိင်း ႁိုဝ်ဢမ်ႇၼၼ် ၵူၼ်းထဝ်ႈၼၼ်ႉ ႁဵတ်းတိုၵ်းႁႆႈလွၵ်းၼႃး ဢမ်ႇဝႃႈၵၢၼ်သင်ၵေႃႈယဝ်ႉ ၽူႈယိင်းၼၼ်ႉ တိုၼ်းတေလႆႈႁဵတ်းဢဝ်ႁင်းၵူၺ်း။ သင်ဝႃႈၵႂႃႇၶဝ်ႈၼႂ်းမုၵ်ႉၸုမ်း SSPP ၵဵပ်းသိုၵ်းမႂ်ႇမႃး ပွၵ်ႈၵမ်းၼႆႉ တေဢမ်ႇလႆႈမိူဝ်းသူႇၸႂ်ႁိူၼ်း၊ တေဢမ်ႇလႆႈမိူဝ်းၸွႆႈၵၢၼ်တီႈႁိူၼ်း၊ တေလႆႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ တီႈဢၼ်မႃးပၵ်းသဝ်းဝႆႉ ၼႂ်းၼႃႈတီႈ SSPP ၵုမ်းၵမ်တင်းမူတ်းတင်းသဵင်ႈ တေလႆႈမႃးဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉသေဢမ်ႇၵႃး ဢၼ်တီႈၸုမ်းၵျႃႉၽႅၼ်ႉ ဢၼ်တီႈသႂ်ႇသိူဝ်ႈၶူဝ်းသိုၵ်း SSPP ဝႆႉယူႇၼၼ်ႉ သင်ဝႃႈၶဝ်တေၵႂႃႇတၢင်းၼၼ်ႉတၢင်းၼႆႉ ႁႂ်ႈၸုမ်းဢဝ်ႁူမ်ႇလူမ်ႈၼၼ်ႉ ပဵၼ်ၵေႃႉသိုၵ်းၵေႃႉႁၢၼ် ဢၼ်လႆႈၵဵပ်းမႃး ဢၼ်လႆႈမႃးႁဵတ်းသိုၵ်းၼႂ်းၸုမ်း SSPP ဢမ်ႇဝႃႈၵူၼ်းၵဝ်ႇၵူၼ်းမႂ်ႇ ပေႃးပဵၼ်ၵူၼ်းၵဝ်ႇ တေလႆႈဢဝ်ႁူမ်ႇဢဝ်ၵႃး ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၵႂႃႇမႃး ႁႂ်ႈလွတ်ႈၽေးလွတ်ႈလၼ်ႇ ယႃႇႁႂ်ႈထူပ်းၽေး။ ဢၼ်ၼႆႉပဵၼ်တၢင်းယိူင်းဢၢၼ်းဝၢင်းၽႅၼ် SSPP ႁဝ်းၶႃႈ ယူႇတႃႇသေႇၼၼ်ႉၶႃႈယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဢၼ်လႆႈလၢတ်ႈဝႆႉ မိူဝ်ႈၵႃႈပူၼ်ႉမႃးၼၼ်ႉၵေႃႈ ပဵၼ်ၸွမ်းၼင်ႇၵႂၢမ်းလၢတ်ႈ ဢၼ်ၵဝ်ၶႃႈယၢမ်ႈလၢတ်ႈဝႆႉ ပွၵ်ႈၼိုင်ႈယဝ်ႉ။ ၵူၺ်းၵႃႈ တေဢဝ်ၼႆႉၵႂႃႇတၢင်းၼႃႈၵေႃႈ တိုၼ်းတေပဵၼ်ၸိူင်ႉၼၼ်ထႅင်ႈၵူၺ်း။ တႃႇဝႃႈတေမႃးႁူမ်ႈမိုဝ်းၵၼ်တင်း RCSS သေ တေဢုပ်ႇဢူဝ်းလွင်ႈၽွမ်ႉႁူမ်ႈၵၼ်တႆးႁဝ်းၶႃႈၼၼ်ႉ တေပဵၼ်ၵၢၼ်ၽွမ်ႉႁူမ်ႈဢၼ်လွၵ်ႇလႅၼ်ၵူၼ်းမိူင်း မိူၼ်ၸိူင်ႉၼင်ႇၵႃႈပူၼ်ႉမႃးၼၼ်ႉၵူၺ်း။ ဢမ်ႇမီးသင်လီၶိုၼ်ႈ၊ ဢမ်ႇမီးသင်တေတႅတ်ႈတေႃး၊ ဢမ်ႇမီးသင်တႃႇတေႁဵတ်းၵၢၼ်ၸိူဝ်ႉၸၢတ်ႈလႆႈ ၼႂ်းမုၵ်ႉၸုမ်းၶူဝ်းၶဵဝ် SSPP။ ၵွပ်ႈပိူဝ်ႈဝႃႈ ပၢႆးမၢၵ်ႈမီးတူၵ်းတႅမ်ႇ၊ ၵွပ်ႈပိူဝ်ႈဝႃႈ ပၢႆးပိင်ႇၺႃႇၵေႃႈဢမ်ႇမီး။ ဢၼ်တေလႆႈႁဵတ်းၵႂႃႇၸိူဝ်းၼႆႉ ဢမ်ႇၸႂ်ႈဝႃႈ ႁဵတ်းႁႂ်ႈၵူၼ်းမိူင်းၶိုၼ်ႈယႂ်ႇႁိူဝ်ႈႁိူင်း ႁဵတ်းႁႂ်ႈၵူၼ်းမိူင်းၶိုၼ်ႈယႂ်ႇႁိူဝ်ႈႁိူင်း၊ ၵူၺ်းၵႃႈ ႁဵတ်းႁႂ်ႈၵူၼ်းမိူင်းႁၼ်ထိုင်ဝႃႈ မိူဝ်ႈၼႂ်းၼႃႈတီႈ RCSS ၵုမ်းၵမ်ၼၼ်ႉ မိူဝ်ႈၼႂ်းၼႃႈတီႈ RCSS ၵုမ်းၵမ် မီးႁူင်းႁဵၼ်းပၢႆးပိင်ႇၺႃႇၵၢၼ်ၸိူဝ်ႉၸၢတ်ႈ ၼႂ်းၼႃႈတီႈ SSPP ၵေႃႈ တိုၼ်းတေလႆႈမီးၼႆသေ ဢဝ်လွင်ႈတၢင်းဢၼ်ၼႆႉသေ မႃးၶႅင်ႇတႃႉ RCSS။ ပေႃးဝႃႈ RCSS ႁဵတ်းဢၼ်လႂ်ၵေႃႈ SSPP ၸင်ႇၵွႆႈႁဵတ်းၸွမ်းမႃးတၢင်းလင်။ ဢၼ်ၼႆႉပွင်ႇဝႃႈ SSPP ၼႆႉ တႃႇတေၶဝ်ႈႁူမ်ႈၸွမ်း RCSS လႄႈ တေဢဝ်ၽွၼ်းလီသူင်ႇထိုင်ပေႃႈမႄႈပီႈၼွင်ႉၵူၼ်းမိူင်းၼၼ်ႉ ဢမ်ႇမီးလႃးလႃး ဢမ်ႇပဵၼ်လႆႈလႃးလႃးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇဢၼ်တီႈၶႃႈလၢတ်ႈမႃးၼႆႉ ဢမ်ႇၸႂ်ႈဝႃႈၶႃႈပဵၼ်ၵူၼ်းၼႂ်းၼႃႈတီႈ ပွတ်းလႂ်တွၼ်ႈၼိုင်ႈ၊ ၵူၺ်းၵႃႈ ၶႃႈႁဝ်းပဵၼ်ၵူၼ်းဢၼ်ယူႇဝႆႉၼႂ်းၼႃႈတီႈပွတ်းႁွင်ႇတီႈၼိုင်ႈသေ မိူဝ်ႈလဵဝ် ႁိူၼ်းၵဝ်ၶႃႈၵေႃႈ တိုၵ်ႉမီးမိူင်းတႆးပွတ်းႁွင်ႇ၊ တူဝ်ၵဝ်ၶႃႈၵေႃႈ တိုၵ်ႉယူႇတီႈမိူင်းတႆးပွတ်းႁွင်ႇ။ ဢၼ်ၵဝ်ၶႃႈလႆႈလဵပ်ႈႁဵၼ်းလႄႈ ၵႂႃႇၸွမ်းၼႂ်းမုၵ်ႉၸုမ်း SSPP ႁဝ်းၶႃႈၼႆႉ တူဝ်ၵဝ်ၶႃႈလွတ်ႈၽေးသေတႃႉ ၵူၺ်းၵႃႈ သင်ဝႃႈၶၢဝ်ႇၼႆႉႁူဝ်ႈဢွၵ်ႇၵႂႃႇ သင်ဝႃႈလႆႈႁူႉၸၵ်းၸိုဝ်ႈၵဝ်ၶႃႈၵႂႃႇ ပေႃးၼႆၸိုင် ပီႈၸၢႆးဝၼ်း တေလႆႈဢႃႇမၶၢမ်ႇတင်းပိုၵ်း။ ၵေႃႉသိုၵ်းၵေႃႉႁၢၼ်ဢၼ်ယူႇပႃႈတႂ်ႈၵုမ်းၵမ်ၵဝ်ၶႃႈၼႆႉ ႁဵတ်းသင်လႄႈဝႃႈၼၼ်ၼႆ ၸၢႆးဝၼ်းပဵၼ်ၵူၼ်းဢွၵ်ႇၶၢဝ်ႇၵေႃႉၼိုင်ႈ တေလႆႈဝူၼ်ႉပွင်ႇထိုင် ၵူၼ်းဢၼ်ယူႇတၢင်းလင်လႄႈ လုၵ်ႈၼွင်ႉတပႄးၵဝ်ၶႃႈ ႁႂ်ႈတဵမ်တီႈၼႆၶႃႈၼေႃႈ။ ဢၼ်ၼႆႉၵေႃႈ တေဢမ်ႇယွၼ်းလၢတ်ႈၸိုဝ်ႈ ယွၼ်းၼွမ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇလၢတ်ႈလႆႈလႃးလႃးၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ၵဝ်ၶႃႈလၢတ်ႈမႃးၸိူဝ်းၼႆႉ မိူဝ်ႈၵႃႈပူၼ်ႉမႃး ၵဝ်ၶႃႈလႆႈယူႇဝႆႉ ႁူးသူၼ်ၵေႃႈ ၵဝ်ၶႃႈလႆႈတိုၵ်း ၸွမ်း သၢပ်ႇသိပ်ႇ သီႇပေႃႉ ၵျွၵ်ႉမႄးၼႆႉ ၵဝ်ၶႃႈၵေႃႈ လႆႈတိုၵ်းၸွမ်း RCSS ယူႇ။ ၵမ်းလိုၼ်းသုတ်းမႃး ႁဝ်းတိုၵ်းပေႉ ႁဝ်းဢွင်ႇပေႉၵႂႃႇယဝ်ႉ။ မိူၼ်ၸိူင်ႉၼင်ႇ ႁူးသူၼ်ၵေႃႈ ပၼ်သိုၵ်းလွႆ TNLA ၶဝ်ၵုမ်းၵမ်ၵႂႃႇ။ မိူၼ်ၸိူင်ႉၼင်ႇ သီႇပေႃႉ ဢၼ်ၼႆႉၵေႃႈ သမ်ႉပၼ်ၸုမ်းဝႃႉ UWSA ၶဝ် သႂ်ႇသိူဝ်ႈၶူဝ်းႁဝ်းသေ ယူႇဝႆႉ ပေႃးတဵမ်ၵႂႃႇသဵင်ႈ။ ဢၼ်ၼႆႉပွင်ႇဝႃႈ တီႈၸႄႈဝဵင်းမိူင်းယႆၼႆႉ ဢၼ်ပဵၼ်တႆးၸႅတ်ႈၼၼ်ႉ ၼႂ်းႁူဝ်ပၢၵ်ႇတဵမ်ၼၼ်ႉ တေမီး 20% ၵူၺ်း၊ ထႅင်ႈ 80% ၼၼ်ႉ တေပဵၼ်ဝႃႉတင်းပိုၵ်းၶႃႈ။ ဢၼ်ၼႆႉ တွင်းၸႂ်တႄႉၶႃႈၼႄႈ ပီႈၼွင်ႉၵူၼ်းမိူင်းတႆးၶဝ် ၶိုၼ်းထတ်းတူၺ်းၶႃႈလူး။ ဢၼ်တီႈၼႂ်းၸႄႈဝဵင်းမိူင်းယႆလႄႈသင် ၼႂ်းတူင်ႇတၢင်ႇသၢပ်ႇဝဵင်းလႃႈသဵဝ်ႈလႄႈသင် ဢၼ်တီႈၵႂႃႇတၢင်းဢီႈသင်ၼၼ်ႉ ၵႂႃႇတၢင်းသႅင်ၵႅဝ်ႈၵေႃႈ ပဵၼ်ဝႃႉလၢႆလၢႆ။ ဢၼ်တီႈသိုၵ်းၵူဝ်းၵၢင်ႉၶဝ်ထွႆၼၼ်ႉ ဢမ်ႇၸႂ်ႈၵူဝ် SSPP ၶႃႈ၊ ဢမ်ႇၸႂ်ႈၵူဝ်ၶူဝ်းၶဵဝ်ႁဝ်း၊ ၶဝ်ၵူဝ်သိုၵ်းဝႃႉၶႃႈဢေႃႈ။ ဢၼ်သႂ်ႇသိူဝ်ႈၶူဝ်းသိုၵ်းၶူဝ်းၶဵဝ်ႁေ ၵႂႃႇပွတ်းၼၼ်ႉၼၼ်ႉ ဢမ်ႇၸႂ်ႈတႆးၶႃႈ၊ ပဵၼ်သိုၵ်းဝႃႉ။ ၵွပ်ႈၼၼ်လႄႈ သိုၵ်းၵူဝ်းၵၢင်ႉၶဝ် ၸင်ႇလႆႈထွႆ။ ဢၼ်တီႈဢဝ်ႁူမ်ႇလူမ်ႈပၼ်လဝ်းပၢၼ်း ၶုတ်းထၢၼ်ႇႁိၼ်ၸိူဝ်းၼၼ်ႉ ဢမ်ႇၸႂ်ႈသိုၵ်းတႆး SSPP၊ ပဵၼ်သိုၵ်းတႆး ဢၼ်သိူဝ်ႈၶူဝ်းပဵၼ်တႆး တၢင်းၼႂ်းပဵၼ်ဝႃႉ။ ဢၼ်ၼႆႉ လႆႈႁၼ်ႁူႉၸွမ်း ႁူဝ်ပၢၵ်ႇတဵမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ၽႅၼ်ၵၢၼ်ဢၼ်ၼႆႉ ပေႃးဝႃႈပဵၼ်မႃးၸိူင်ႉၼႆယဝ်ႉၼႆ ၽူႈယႂ်ႇၵူၼ်းလူင်ၸဝ်ႈလႂ် ၵေႃႉလႂ် ႁတ်းဢွၵ်ႇမႃးထဵင်လႃႇၼႆ ၶိုၼ်းဢွၵ်ႇမႃးတွပ်ႇပၼ်ၶၢဝ်ႇ ပီႈၸၢႆးဝၼ်းႁဝ်းၶႃႈဢိတ်းၼိုင်ႈ။ ၵွပ်ႈပိူဝ်ႈၼၼ်လႄႈ ပီႈၸၢႆးဝၼ်းႁဝ်းၶႃႈၵေႃႈ တေလႆႈႁူႉလွင်ႈတၢင်းမၼ်းၵႂႃႇထႅင်ႈ။ ဢၼ်ၸဝ်ႈၵေႃႉဢၼ်တေမႃးတွပ်ႇၶၢဝ်ႇ ပီႈၸၢႆးဝၼ်းႁဝ်းၶႃႈၼၼ်ႉ ယွၼ်းႁႂ်ႈပဵၼ်ၽူႈယႂ်ႇၵူၼ်းလူင် ဢၼ်ယိပ်းၵမ် ၵေႃႉသိုၵ်းၵေႃႉႁၢၼ် ဢၼ်ဝႃႈပဵၼ်ၽူႈယႂ်ႇၵူၼ်းလူင်တႄႉတႄႉ ၼႂ်းမုၵ်ႉၸုမ်း SSPP ၼၼ်ႉသေၵမ်း။ ဢၼ်ၼႆႉၶႃႈၼႃႈ ဢၼ်ၼႆႉၵေႃႈ လွင်ႈတၢင်းၵႂၢမ်းလပ်ႉၼႆႉ မၼ်းတေမီးမႃးထႅင်ႈတင်းၼမ်။ ၵူၺ်းၵႃႈ ဢၼ်ႁဝ်းၶႃႈဢမ်ႇႁူႉလႄႈ ၽူႈသူင်ႇၶၢဝ်ႇႁဝ်းႁူႉၼၼ်ႉၼႆႉ မၼ်းၵေႃႈတေၵွႆႈၵွႆႈဢွၵ်ႇမႃးလွႆးလွႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ၶတ်းၸႂ်ယူႇၼႂ်းဝၼ်းမိူဝ်ႈၼႆႉ ၶႃႈႁဝ်းတေလူပ်းလိုၼ်း ပၼ်ပီႈၸၢႆးဝၼ်းႁဝ်း ႁႂ်ႈလႆႈပေႃးႁူႉ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်းၵေးသီး မီးလၢႆဢိူင်ႇၼႆ ပီႈၸၢႆးဝၼ်းႁဝ်းၶႃႈ ဝူၼ်ႉတူၺ်းလီလီ။ ယဝ်ႉၵေႃႈ ၼႂ်းၸႄႈဝဵင်းမိူင်းၼွင် မီးလၢႆဝၢၼ်ႈ မီးလၢႆဢိူင်ႇ ပီႈၸၢႆးဝၼ်းႁဝ်းၶႃႈ ဝူၼ်ႉတူၺ်းလီလီ။ ယဝ်ႉၵေႃႈ သိုပ်ႇလူင်းမႃးထႅင်ႈ သမ်ႉတေမႃးတိတ်းၸပ်းၵၼ် တင်းၸႄႈဝဵင်းလၢႆးၶႃႈ။ တေဢဝ်ၸႄႈဝဵင်းလၢႆးၶႃႈ ၶိုၼ်ႈမႃးထိုင်ၵေးသီး၊ ၶိုၼ်ႈမႃးထိုင်ၵေးသီးၼႆႉ ၸုမ်းၵျႃႇၽႅၼ်ႉမီးဝႆႉလၢႆတီႈ၊ ၸုမ်းၵျႃႇၽႅၼ်ႉမီးဝႆႉလၢႆပၢၵ်ႇ၊ ၸုမ်းၵျႃႇၽႅၼ်ႉမီးဝႆႉလၢႆႁဵင်။ မိူဝ်ႈဢွၼ်တၢင်း သိူဝ်ႈၶူဝ်းသိုၵ်း SSPP ၸုမ်းၵျႃႇၽႅၼ်ႉ ဢမ်ႇလႆႈသႂ်ႇ။ လင်သေ တီႈဢၼ်မၢၼ်ႈၶဝ် ၵွတ်ႇလၢင်ႉၽဵဝ်ႈမူၺ်ႉ တၢင်းသူၺ်ႇၵူဝ်းၵူဝ်ႇယဝ်ႉၼၼ်ႉ မိူၼ်ၸိူင်ႉၼင်ႇ တၢင်းဝၢၼ်ႈႁႆး SSPP ၶဝ်လႆႈပရၵၢတ်ႇဝႃႈ သိုၵ်းဝႃႉလႄႈ သိုၵ်း SSPP တေမီးပၼ်ႁႃၵၼ် တေလႆႈတိုၵ်းၵၼ်ၼႆသေ လွၵ်ႇႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပွတ်းၼၼ်ႉ သုတ်ႉလႆႈပၢႆႈၶဝ်ႈမႃး ငိူင်ႉဝႄႈဝႆႉ တီႈၼႂ်းၸႄႈဝဵင်းၵေးသီးၼႆႉ တင်းၼမ်တင်းလၢႆ။ ၵွပ်ႈၼၼ်လႄႈ ဢၼ်တီႈၶဝ်ပရၵၢတ်ႇဢွၵ်ႇမႃးၼၼ်ႉ ၶဝ်လူဝ်ႇလႆႈယၢႆႉဢဝ်ၸုမ်းၵျႃႇၽႅၼ်ႉ ဢၼ်လုၵ်ႉၼႂ်းၼႃႈတီႈ သူၺ်ႇၵူၵ်းၵူဝ်ႇသေ ၶိုၼ်ႈမိူဝ်းယူႇဝႆႉတီႈဝၢၼ်ႈႁႆး။ ပေႃးၶိုၼ်ႈမိူဝ်းယူႇဝႆႉတီႈဝၢၼ်ႈႁႆးယဝ်ႉ ၵမ်းၼႆႉ ႁဵတ်းၸိူင်ႉႁိုဝ်လႃႇၼႆ ဢဝ်သိူဝ်ႈၶူဝ်းသိုၵ်းၼၼ်ႉ ၵႂႃႇမွပ်ႈဢၢပ်ႈပၼ် ၸုမ်းၵျႃႇၽႅၼ်ႉ ႁႂ်ႈသႂ်ႇဝႃႈ ပဵၼ်သိုၵ်းၸုမ်းၶူဝ်းၶဵဝ်ႁဝ်း ဢမ်ႇၼၼ် တပ်ႉသိုၵ်း SSPP ၼႆသေ တေယူႇလွတ်ႈၽေးၵႂႃႇ ၼႂ်းၼႃႈတီႈ SSPP ၵုမ်းၵမ်။ ၵမ်းသိုဝ်ႈ ဢၼ်ၼႆႉ ပွင်ႇဝႃႈၸိူင်ႉႁိုဝ်ၼႆ SSPP ၶႃႈ ၶိုၼ်းသပ်းလႅင်းၼႄ ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၵွၼ်ႇလႆႈၶႃႈၼေႃႈ။ ၵေႃႉဢၼ်သူင်ႇၶၢဝ်ႇမႃးၼႆႉၵေႃႈ ဢမ်ႇၸႂ်ႈပိူၼ်ႈၸႂ်ႈၽႂ်ၶႃႈ။ ပဵၼ်ၵေႃႉဢၼ်မေႃထတ်းသၢင် လႄႈ ႁဵတ်းၵၢၼ်ၼႂ်းတပ်ႉသိုၵ်းသူၸဝ်ႈၼၼ်ႉၵူၺ်း။ ၵွပ်ႈပိူဝ်ႈၼၼ်လႄႈ မၼ်းတေၸႂ်လမ်ႁင်းသူၸဝ်ႈႁႃႉၼႆ ၵဝ်ၶႃႈဝူၼ်ႉဝႃႈ မၼ်းဢမ်ႇၸႂ်လမ်။ ၵွပ်ႈပိူဝ်ႈဝႃႈ လွင်ႈထုၵ်ႇမႅၼ်ႈၼၼ်ႉ ၵူၼ်းႁဝ်းၵူႈၵေႃႉ တေႁဵတ်းၼၼ်ႉ မၼ်းပဵၼ်ၵႂႃႇဢမ်ႇလႆႈၼႃႇ၊ တေပဵၼ်ၵႂႃႇဢမ်ႇလႆႈ။ ၵွပ်ႈပိူဝ်ႈၼၼ်လႄႈ တီႈဢၼ်ပဵၼ်ၵႂႃႇယူႇၼႆႉ မၼ်းပွင်ႇဝႃႈ ယၢမ်းဢၼ်မိူဝ်ႈပိူၼ်ႈတိုၵ်းၵေႃႈ ႁဝ်းလူဝ်ႇလႆႈတိုၵ်း၊ ယၢမ်းမိူဝ်ႈဢၼ်ပိူၼ်ႈၶဝ်ႈသိုၵ်းၵေႃႈ ႁဝ်းလူဝ်ႇလႆႈၵႅတ်ႇၶႄ။ ၵူၺ်းၵႃႈ တၢင်းၽႄဢၼ် SSPP ႁဝ်းၶႃႈ ဢွၼ်ၵၼ်ႁဵတ်းယူႇ ၼႂ်းဝၼ်းမိူဝ်ႈၼႆႉ မၼ်းပႆႇထုၵ်ႇတၢင်းမၼ်းလႄႈ မၼ်းဢမ်ႇပႆႇပဵၼ်မႃးလႆႈတႄႉတႄႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်တီႈဢၼ်သူၸဝ်ႈႁႄႉႁၢမ်ႈ ၵၢၼ်တီႈဢၼ်သူၸဝ်ႈႁႄႉႁၢမ်ႈဝႃႈ ၵူၼ်းမိူင်းဢမ်ႇလီလႆႈႁူႉ ၵူၼ်းမိူင်းဢမ်ႇလီလႆႈႁၼ်။ ၵူၺ်းၵႃႈ ဢၼ်သူၸဝ်ႈၶတ်းၸႂ်ယႃႉဝၢၼ်ႈယႃႉမိူင်းႁဝ်းၶႃႈၼႆႉသမ်ႉ ပဵၼ်ၸိူင်ႉႁိုဝ်ၶႃႈ ၸဝ်ႈၶဝ် ၶိုၼ်းတွပ်ႇပၼ်ပေႃႈမႄႈပီႈၼွင်ႉၵူၼ်းမိူင်းဢိတ်းၼိုင်ႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၶၢဝ်ႇဢၼ်ၼႆႉ ၶႃႈႁဝ်းယုမ်ႇယမ်ဝႃႈ ၵေႃႉသူင်ႇၶၢဝ်ႇၶႃႈႁဝ်းၼၼ်ႉ တိုၼ်းႁူႉတႅတ်ႈတေႃးလႄႈ ၸင်ႇသူင်ႇမႃးပၼ်ၶႃႈႁဝ်း ၸၢႆးဝၼ်းၵမ်းသိုဝ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢွၵ်ႇၶၢဝ်ႇႁိုဝ် ၵူၼ်းသူင်ႇၶၢဝ်ႇၼႆႉ ဢၼ်တီႈတႄႉတႄႉၼၼ်ႉ ၵူၼ်းသူင်ႇၶၢဝ်ႇၼၼ်ႉ မၼ်းလူဝ်ႇလႆႈယူႇလမ်ႇလွင်ႈတႄႉတႄႉၶႃႈ။ ပုၼ်ႈတႃႇတူဝ်မၼ်းလွတ်ႈၽေးလႄႈသင် ပုၼ်ႈတႃႇတေဢဝ်ၶၢဝ်ႇလႄႈ သူင်ႇပၼ်ၵေႃႉဢၢၼ်ႇၶၢဝ်ႇၼၼ်ႉလႄႈသင်ၼႆ ယွၼ်းယုၵ်ႉယွင်ႈ ဢဝ်ၼမ်ႉၸႂ်လႄႈ ၵုင်ႇမုၼ် တႄႉတႄႉဝႃႈဝႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးဢမ်ႇမီးၵူၼ်းသူင်ႇၶၢဝ်ႇ ၵူၼ်းဢွၵ်ႇၶၢဝ်ႇၵေႃႈ တိုၼ်းတေဢမ်ႇၸၢင်ႈလၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းသူင်ႇၶၢဝ်ႇယဝ်ႉ ဢမ်ႇမီးၵူၼ်းလၢတ်ႈၶၢဝ်ႇၵေႃႈ တေဢမ်ႇၸၢင်ႈလၢတ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းသူင်ႇၶၢဝ်ႇ ၵူၼ်းဢဝ်ၶၢဝ်ႇ လႄႈ ၵူၼ်းလၢတ်ႈၶၢဝ်ႇၼႆႉ မၼ်းတေမီးၽွၼ်းလီၸိူင်ႉႁိုဝ်ၼႆ လွင်ႈထုၵ်ႇမႅၼ်ႈၼၼ်ႉၵူၺ်းၶႃႈ။ ပေႃးဢမ်ႇၸႂ်ႈလွင်ႈထုၵ်ႇမႅၼ်ႈ ပေႃးၼႆၸိုင် သမ်ႉတေလွၵ်ႇလႅၼ်ပႅတ်ႉ ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈၵႂႃႇထႅင်ႈ တၢင်းၼႃႈၼၼ်ႉၼႆ ၶႃႈႁဝ်းဝူၼ်ႉဝႃႈ မၼ်းတေဢမ်ႇထုၵ်ႇမႅၼ်ႈ။ ၵွပ်ႈပိူဝ်ႈၼၼ်လႄႈ ၽၢၵ်ႇပီႈၼွင်ႉၽူႈတိတ်းတၢမ်း လႄႈ ပၼ်ႁႅင်းၶၢဝ်ႇၶႃႈႁဝ်းၸၢႆးဝၼ်း ပေႃးဝႃႈၽိတ်းၵေႃႈဝႃႈၽိတ်း ပေႃးဝႃႈလီ ပေႃးဝႃႈထုၵ်ႇၵေႃႈဝႃႈထုၵ်ႇ ၸိူင်ႉၼႆ ပၼ်တၢင်းႁၼ်ထိုင်မႃးလႆႈ တႂ်ႈၶွမ်းမႅၼ်ႉၶၢဝ်ႇၶႃႈႁဝ်းၸၢႆးဝၼ်းၼၼ်ႉ လႆႈယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ တေယွၼ်းဢဝ်ၶၢဝ်ႇငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉ မိူဝ်ႈၼႂ်းဝၼ်းထီႉ 22 12 လိူၼ် ပီ 2025 ၼၼ်ႉၶႃႈၼေႃႈ။ သိုၵ်းၵူဝ်းၵၢင်ႉ MND တေလႆႈထွႆသိုၵ်းၶၢႆႉတပ်ႉလၢႆတီႈ ဢွၵ်ႇပၼ်တပ်ႉသိုၵ်းမၢၼ်ႈ ဝၼ်းထီႉ 22 11 လိူၼ် ပီ 2025 သႅဝ်းႁၢၼ် သိုၵ်းၵူဝ်းၵၢင်ႉ MNDAA ၸိူဝ်းပၵ်းတပ်ႉ တူင်ႉၼိုင်ဝႆႉ တၢင်းပွတ်းႁူဝ်ယႃႉ ၼမ်ႉပွင်ႈ မႄႈႁၢၼ်ႈ ၼွင်မွၼ် ၼႃးသေႃႉ ၸိူဝ်းၼၼ်ႉ တင်ႈတႄႇဝၼ်းထီႉ 22 11 လိူၼ် ပီ 2025 ယၢမ်းႁူဝ်ၶမ်ႈၼၼ်ႉမႃး တေလႆႈထွႆၶၢႆႉသိုၵ်း ဢွၵ်ႇၵႂႃႇတၢင်း လဝ်ႉၵၢႆႇ ႁႂ်ႈမူတ်းၼႆ ၽူႈၸမ်ၸႂ်တပ်ႉသိုၵ်းၵူဝ်းၵၢင်ႉ MNDAA ၵေႃႉၼိုင်ႈ လၢတ်ႈၼႄၼင်ႇၼၼ်။ ယူႇတီႈၶွင်ႇသီႇသိုၵ်းမၢၼ်ႈ လႆႈတုၵ်းယွၼ်း ၽၢၼ်ႇတၢင်းမိူင်းၶႄႇဝႃႈ ႁႂ်ႈတပ်ႉသိုၵ်းၵူဝ်းၵၢင်ႉ MNDAA ထွၼ်တပ်ႉ ၸိူဝ်းပၵ်းတပ်ႉဝႆႉ ယူႇၼႂ်းၸိုင်ႈတႆးပွတ်းႁွင်ႇ တင်းၸိူဝ်းသဵၼ်ႈတၢင်းႁူဝ်ယႃႉ မိူင်းယႆ ၼမ်ႉပွင်ႈ ၸိူဝ်းၼၼ်ႉ ၵွၼ်ႇပႆႇထိုင်ပၢင်လိူၵ်ႈတင်ႈပီၼႆႉ ႁႂ်ႈယဝ်ႉလႆႈႁူႉၸွမ်း ၽူႈၸမ်ၸႂ်သိုၵ်းၵူဝ်းၵၢင်ႉ ၼင်ႇၼႆ။ ၽူႈၸမ်ၸႂ်သိုၵ်းၵူဝ်းၵၢင်ႉ သိုပ်ႇလၢတ်ႈၼႄဝႃႈ ၵွၼ်ႇပႆႇထိုင်ပၢင်လိူၵ်ႈတင်ႈၼၼ်ႉ တၵ်းတေလႆႈထွႆသိုၵ်းႁႂ်ႈၸႅင်ႈလႅင်း။ ၶဝ်တုၵ်းယွၼ်းႁႂ်ႈၶၢႆႉၵႂႃႇယူႇၼႂ်းၼႃႈလိၼ် ၸွမ်းၼင်ႇဢၼ်လႆႈမၵ်းမၼ်ႈဝႆႉ ၼႂ်းပိူင်လၵ်းမိူင်း 2008 ၼၼ်ႉ 2008 မိူၼ်ၵၼ်ၵူၺ်း ဝႃႈၼႆ။ ပိၵ်ႉသမ်ႉဝႃႈ တပ်ႉသိုၵ်းၶဝ် ၶၢႆႉတီႈယူႇသေတႃႉ ၸိူဝ်းပၵ်းဝႆႉ ၸွမ်းၵဵတ်ႉလၢၼ်ႇၵူတ်ႇထတ်း လႄႈ ၵဵတ်ႉလၢၼ်ႇၽၢႆႇႁူမ်ႇလူမ်ႈ ၸိူဝ်းၼၼ်ႉ တိုၵ်ႉပၵ်းဝႆႉယူႇၵူၺ်းၼႆ။ ၽူႈမီးၶေႃႈမုၼ်း ယွၼ်းၼွမ်းၶႃႈ ၽူႈမီးပုၼ်ႈၽွၼ်း လၢတ်ႈၼႄၼင်ႇၼႆ။ မိူၼ်ၵူႈပွၵ်ႈၼၼ်ႉ ဢၼ်သွၼ်ပၼ်လုၵ်ႈဢွၼ်ႇ ၸိူဝ်းတိုၵ်ႉၶိုၼ်ႈႁူင်းႁဵၼ်း မိူၼ်ၼင်ႇတီႈဝဵင်းလႃႈသဵဝ်ႈၼၼ်ႉ ပဵၼ်ၶႄႇၵမ်ႈၽွင်ႈ မၢၼ်ႈၵမ်ႈၽွင်ႈသေ တေၸၢင်ႈၸႂ်ႉတိုဝ်းပိူင်ၶႄႇ တႃႇဝႂ်ပိုၼ်ႉတီႈ ဝႂ်ယူႇသဝ်း ဝႂ်ၶပ်းလူတ်ႉ ၸွမ်းဝဵင်း သဵၼ်ႈတီႈ ၸိူဝ်းၼႆႉယူႇ။ ယဝ်ႉၵေႃႈ ပေႃးဝႃႈ ၸဝ်ႈၶွင်ၵဝ်ႇလႄႈ ၵူၼ်းၵႃႉၶႄႇၶဝ် ဢုပ်ႇဢူဝ်းၵၼ် တႃႇတေပၼ်ၶိုၼ်း တီႈလိၼ်ၼႂ်းပိုၼ်ႉတီႈ ဢၼ်ယၢမ်ႈၶၢတ်ႇပၼ် ၵူၼ်းၶႄႇၵမ်ႈၽွင်ႈ မိူဝ်ႈပၢၼ် MNDAA ၵုမ်းၵမ်ၼၼ်ႉ တႄႉ တေငၢႆႈလူမ်ၸႂ်ယူႇ။ ၵူၺ်းၵႃႈ ပေႃးၽၢႆႇသဵၼ်ႈမၢႆတီႈလိၼ် ၽၢႆႇၽုၵ်ႇသွမ်ႈ လႄႈ ၽၢႆႇၵဵပ်းၶွၼ်ႇၶဝ် ဢမ်ႇပၼ်ၶႂၢင်ႉ ပေႃးၼႆၸိုင် မၼ်းတေဢမ်ႇပဵၼ်လႆႈ ၼႆ ၵူၼ်းလႃႈသဵဝ်ႈ ဢၼ်ၸမ်ၸႂ် သိုၵ်းၵူဝ်းၵၢင်ႉ MNDAA ၶဝ် ၵေႃႉၼိုင်ႈ လၢတ်ႈၼင်ႇၼႆ။ ၽူႈလဵပ်ႈႁဵၼ်းၵၢၼ်သိုၵ်း ၵေႃႉၼိုင်ႈ လၢတ်ႈ ၵေႃႉၼိုင်ႈ ထတ်းသၢင်ၼႄဝႆႉဝႃႈ သင်ဝႃႈ တပ်ႉသိုၵ်းၵူဝ်းၵၢင်ႉ MNDAA ထွၼ်ဢွၵ်ႇၵႂႃႇၸွမ်းၼင်ႇလၵ်းပိူင် လၵ်းမိူင်း ပီ 2008 ၼၼ်ႉ ပေႃးၼႆၸိုင် ၼႃႈတီႈဢၼ်တပ်ႉသိုၵ်းၵူဝ်းၵၢင်ႉ MNDAA တေလႆႈထွၼ်သိုၵ်းဢွၵ်ႇပၼ်ၼၼ်ႉ တေပႃးၼႂ်းဝဵင်းမူႇၸေႊ 105 လၵ်းသေ ပေႃးပဵၼ်ၸိူင်ႉၼၼ်မႃး တပ်ႉသိုၵ်းယၶႅင်ႇ AA လႄႈ သိုၵ်းမၢၼ်ႈ ၸၢင်ႈတုမ်ႉတိူဝ်ႉပဵၼ်ပၢင်တိုၵ်းၵၼ် တီႈၼႂ်းၸိုင်ႈတႆးပွတ်းႁွင်ႇထႅင်ႈ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၼႆႉ ဢမ်ႇလႆႈတိုၵ်းသေတႃႉသေ တေယွၼ်းဢဝ်လႃႈသဵဝ်ႈၶိုၼ်း ယွၼ်ႉမၼ်းပိုင်ႈဢိင်မိူင်းၶႄႇၵူၺ်း။ ပေႃးဝႃႈတီႈ 105 လၵ်းၼၼ်ႉ ၸုမ်းၵူဝ်းၵၢင်ႉ ပၼ်ၶိုၼ်းလႆႈၵေႃႈ ပေႃးဝႃႈသိုၵ်းယၶႅင်ႇ AA ဢမ်ႇယွမ်းပၼ်ၶိုၼ်းလႃးလႃး ပေႃးၼႆ ၸွင်ႇၶဝ်တေတိုၵ်းလႆႈႁိုဝ်။ ဢၼ်သိုၵ်းမၢၼ်ႈထႅမ်ႁႅင်းတီႈမူႇၸေႊယၢမ်းလဵဝ်ၼႆႉ လႅပ်ႈတေပဵၼ်ၽႅၼ်ၵၢၼ်တႃႇမိပ်ႇဢီး ၸုမ်းဢူၺ်းလီတီႈ 105 လၵ်းၼၼ်ႉၵူၺ်း ဝႃႈၼႆ။ ၼႂ်းပၢင်တိုၵ်း 1027 ၼၼ်ႉ ပွၵ်ႈၵမ်းၼိုင်ႈလႄႈ ပွၵ်ႈၵမ်းၼိုင်ႈလႄႈ ပွၵ်ႈၵမ်းသွင်ၼၼ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ဢွၼ်ဢဝ်ၸုမ်းသိုၵ်းႁပ်ႉၸၢင်ႈလႄႈ လုၵ်ႉၽိုၼ်ႉလၢႆမူႇလၢႆၸုမ်းသေ တိုၵ်းသိမ်းဢဝ်လႆႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ႁူမ်ႈပႃးတင်းဝဵင်းလႃႈသဵဝ်ႈ လဝ်ႉၵႆႇ သိၼ်ႇသူၺ်ႇႁေႃႇ မိူင်းၵူဝ်း ၽွင်းသႅင် ၵုင်းၵႅင်း ပၢင်လူင် ၵုၼ်လူင် သႅၼ်ဝီ တႃႈမိူင်းငႄး ပၢင်သၢင်း ၸႃႉၵႂႃႇ ပၢင်သၢႆးၼႆၶႃႈၼေႃႈ ယွၼ်းၼွမ်းၶႃႈ ပၢင်သၢႆး ၸႃႉၵႂႃႇ ၸိူဝ်းၼႆႉသေ ၵူၺ်းၵႃႈ ဝဵင်းလႃႈသဵဝ်ႈၼႆႉ ယွၼ်ႉထုၵ်ႇၶႄႇၶဝ် မိပ်ႇဢီးသေ လႆႈမွပ်ႈဢၢပ်ႈပၼ်ၶိုၼ်း ၼႂ်းမိုဝ်းသိုၵ်းမၢၼ်ႈၵႂႃႇ မိူဝ်ႈၼႂ်းလိူၼ်ဢေႇပရႄႇ ပူၼ်ႉမႃးၼၼ်ႉသေ ယၢမ်းလဵဝ်ၵေႃႈ ယွၼ်ႉၶႄႇၶဝ်မိပ်ႇဢီးထႅင်ႈလႄႈ သိုၵ်းၵူဝ်းၵၢင်ႉၶဝ်ၵေႃႈ တေလႆႈထွႆထွၼ်သိုၵ်းဢွၵ်ႇပၼ်သိုၵ်းမၢၼ်ႈထႅင်ႈ ၼႆယဝ်ႉ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇ ၼႂ်းဝၼ်းထီႉ 22၊ 11 လိူၼ် ပီ 2025 ၼႆၶႃႈၼေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵႃႈမၼ်းၶႂ်ႈၵျႃႉ ၵႃႈမၼ်းၶႂ်ႈၵတ်ႉၶႅၼ်ႇၶႃႈလႃႈ။ ၼႂ်းၶၢဝ်းယၢမ်းဢၼ်တီႈ ၶဝ်ဝူၼ်ႉဝႃႈ ၶဝ်ၵတ်ႉႁိုဝ် ၶဝ်ၶႅၼ်ႇၼၼ်ႉ မၼ်းတေလႅၼ်ႈႁိုဝ် တေဢမ်ႇလႅၼ်ႈႁိုဝ်ၼႆ မၼ်းတိုၼ်းဢမ်ႇၶိုတ်းမၢၼ်ႈလႆႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မဵဝ်းဢၼ်ပဵၼ်လူင်ပွင်ၸိုင်ႈလႄႈ ဢမ်ႇၸႂ်ႈလူင်ပွင်ၸိုင်ႈၼၼ်ႉ မၼ်းတိုၼ်းတေလႆႈမီးၶေႃႈထူပ်းထဵင်ၵၼ်လႄႈသင်၊ ဢမ်ႇလႆႈမီးၶေႃႈထူပ်းထဵင်ၵၼ်ၵေႃႈ လွင်ႈၼိုင်ႈ။ ၵမ်းၼႆႉ ပေႃးပဵၼ်မႃးၸိူင်ႉၼႆယဝ်ႉ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း သမ်ႉတေႁဵတ်းၸိူင်ႉႁိုဝ် ႁႂ်ႈမၼ်းပေႃးပွင်ႇလႅင်း ၸႅင်ႈလႅင်းၸႂ်ၵႂႃႇ တႃႇဝၼ်းတႃႇမိူဝ်းၼႃႈ ဢၼ်ဝႃႈၼၼ်ႉ ၶႃႈႁဝ်းၶႂ်ႈႁူႉဝႃႈ ပဵၼ်ၵူၼ်းၸၢဝ်းၶိူဝ်းလႂ် တေလႆႈသုၵ်ႉႁႃႉ တေလႆႈယုင်ႈႁႃႉၼႆ ဢမ်ႇလႆႈႁူႉၸွမ်းၼင်ႇ ပိူင်ပဵၼ်ဢၼ်မီး ပဵၼ်တႄႉမီးတႄႉၼၼ်ႉၼႆ ၵူၼ်းမိူင်းႁဝ်းၶႃႈ လီလႆႈၶတ်းၸႂ်သႂ်ႇႁႅင်းတႄႉတႄႉၶႃႈ။ ၵွပ်ႈပိူဝ်ႈလွင်ႈထတ်းသၢင်ၵၢၼ်မိူင်းလႄႈသင် လွင်ႈႁဵတ်းၵၢၼ်ၵူၼ်းတင်းၼမ်လႄႈသင် လွင်ႈၵၢၼ်ၶၢဝ်ႇၵၢၼ်ငၢဝ်းၸိူဝ်းၼႆႉလႄႈသင်ၼႆ ယွၼ်းႁႂ်ႈပီႈၼွင်ႉၶဝ် ပၼ်တၢင်းႁၼ်ထိုင်လႄႈ တႃႇတေမူၼ်ႉမႄးၶိုၼ်း လွင်ႈၵၢၼ်ၶၢဝ်ႇၵၢၼ်ငၢဝ်းလႄႈသင် လွင်ႈပၼ်ၶၢဝ်ႇပၼ်ငၢဝ်းလႄႈသင် ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈပီႈၼွင်ႉ လီလႆႈၶတ်းၸႂ်သႂ်ႇႁႅင်း ၸွမ်းၵၼ်တႄႉတႄႉၶႃႈၼေႃႈ။ ၵၢၼ်ၶၢဝ်ႇၵၢၼ်ငၢဝ်းၼႆႉၵေႃႈ ဢမ်ႇၸႂ်ႈလဵၼ်ႈလဵၼ်ႈလႄႈၶႃႈၼေႃႈ။ ဢၼ်ၼႆႉၵေႃႈ ဢၼ်တီႈၶႃႈႁဝ်းၵဵပ်းဢဝ်ဝႆႉလၢႆဝၼ်းယဝ်ႉၶႃႈၼေႃႈ။ ငဝ်ႈငုၼ်းတီႇမူဝ်ႇၶရေႇသီႇ ၸိူဝ်ႉၶိူဝ်းတႆး ပႃႇတီႇႁူဝ်သိူဝ် ဢၼ်လႆႈတႅမ်ႈတၢင်ႇပလိၵ်ႈပိုၼ်ၶၢဝ်ႇဝႆႉၼၼ်ႉ ဝၼ်းတၢင်းၼႃႈ ၶႃႈႁဝ်းတေမႃးၽတ်းႁေႃးၼႄၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၼႂ်းဝၼ်းမိူဝ်ႈၼႆႉၵေႃႈ တေဢမ်ႇၸၢင်ႈႁဵတ်းႁိုဝ်ၽတ်းႁေႃးယဝ်ႉၼႆၶႃႈၼေႃႈ။ ၶႃႈၶဝ်ႈမႃးတူၺ်း ၼႂ်းၵၢၼ်ၶၢဝ်ႇၵၢၼ်ငၢဝ်း SSPP ႁဝ်းၶႃႈၼၼ်ႉၼႆ လီၶႂ်ႈၶူဝ်ဝႆႉ မၢင်မဵဝ်းမဵဝ်းၵေႃႈ တႅမ်ႈတၢင်ႇဢမ်ႇႁူႉလွင်ႈႁူႉတႃၶႃႈၼေႃႈ။ မိူဝ်ႈဢွၼ်တၢင်းပဵၼ်ၶၢဝ်ႇ ဢၼ်တီႈပဵၼ်ၵူၼ်းမိူင်းၵမ်ႉထႅမ်တင်းၼမ်တင်းလၢႆ ၵမ်းလိုၼ်းသုတ်းမႃး ဢဝ်ၵႂႃႇၶၢႆၵိၼ် မိူၼ်ၸိူင်ႉၼင်ႇ ၸိုဝ်ႈသဵင်ၼႂ်းမုၵ်ႉၸုမ်း SSPP ႁဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉၼႆႉ ၶႃႈႁဝ်းၸၢႆးဝၼ်း ပႄႉငိၼ်းလီဢၢႆ တႅၼ်းတၢင်ၽူႈဢၢၼ်ႇၶၢဝ်ႇႁဝ်းၶဝ် လႄႈ ၽူႈႁဵတ်းၵၢၼ်ၶၢဝ်ႇ ၽူႈယိပ်းၵမ်ငဝ်ႈၶၢဝ်ႇႁဝ်းၶဝ် ၸႃႉၵႂႃႇၸိူဝ်းၼၼ်ႉ။ ႁဵတ်းသင်လႄႈ လွင်ႈထုၵ်ႇမႅၼ်ႈႁဝ်းၶႃႈ ဢမ်ႇႁတ်းလၢတ်ႈ၊ ႁဵတ်းသင်လႄႈ လွင်ႈထုၵ်ႇမႅၼ်ႈႁဝ်းၶႃႈ ဢမ်ႇႁတ်းတိုၵ်းသူၼ်း၊ ႁဵတ်းသင်လႄႈ လွင်ႈထုၵ်ႇမႅၼ်ႈ ဢၼ်ပဵၼ်မႃးယူႇၸိူဝ်းၼၼ်ႉ ပဵၼ်သင်လႄႈ ႁဝ်းၶႃႈပဵၼ်ၵူၼ်းမိူင်း တႄႉတႄႉဝႃႈဝႃႈ ႁဝ်းၶႃႈပဵၼ်ၶၢဝ်ႇၵၢင်ၸႂ်ၵူၼ်းမိူင်း ဢၼ်ဝႃႈၼၼ်ႉ ပုၼ်ႈတႃႇၵူၼ်းမိူင်းၼၼ်ႉ ႁဵတ်းသင်ႁဝ်းၶႃႈ ႁဵတ်းဢမ်ႇပႆႇတဵမ်ထူၼ်ႈလႆႈၼႆ ဢၼ်ၼႆႉ ၶႃႈႁဝ်းၵေႃႈၶႂ်ႈႁူႉ ၸွမ်းၼင်ႇပိူင်ပဵၼ်တႄႉ မီးတႄႉၼၼ်ႉဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းၶႃႈမႃးလၢတ်ႈၵႂႃႇၸိူင်ႉၼႆယဝ်ႉ သမ်ႉတေဝႃႈ ပေႃးသူၶႂ်ႈႁူႉၵေႃႈ မႃးဢွၼ်ႁဵတ်းလႄႈ ဢၼ်ဝႃႈၼၼ်ႉ။ ပေႃးပိူၼ်ႈလၢတ်ႈသမ်ႉဝႃႈ ပိူၼ်ႈသႄႉၼႄး၊ ၵူၺ်းၵႃႈ လွင်ႈမူၼ်ႉမႄးသမ်ႉ ဢွၵ်ႇမႃးၸႂ်ႉသေပွၵ်ႈၼႆၶႃႈၼေႃႈ။ ၵေႃႈ ဢၼ်ၼႆႉၵေႃႈ ပဵၼ်လွင်ႈတၢင်း ဢၼ်ၵၢၼ်ၶၢဝ်ႇ ၶၢဝ်ႇၸၢႆးဝၼ်း လႆႈထတ်းသၢင်လႄႈ ၽူႈသူင်ႇၶၢဝ်ႇ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၵေႃႉၼိုင်ႈၵေႃႈ သူင်ႇမႃးပၼ်ၶၢဝ်ႇၸၢႆးဝၼ်း ၸိူင်ႉၼင်ႇၼၼ်ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၵဵပ်းသိုၵ်းမႂ်ႇ ႁၢဝ်ႈႁႅင်းယူႇ ၵူႈဝၼ်းဝၼ်းၼႆႉၼႆႉ မၼ်းတေမီးၽွၼ်းလီႁႃႉ ဢမ်ႇမီးၽွၼ်းလီၵေႃႈ ၶႃႈဢမ်ႇႁူႉ။ ၵူၺ်းၵႃႈ ဢၼ်တီႈပွမ်ၵူၼ်းၸၢႆး ၵူၼ်းၵေႃႉၶတ်းၼႃႈႁိူၼ်းၼၼ်ႉ ပေႃးဢမ်ႇမီးၵူၼ်းၸၢႆးၶတ်းယဝ်ႉ ပေႃးၼႆၸိုင် မႄႈယိင်း မႄႈႁၢင်ႉၼၢင်းမၢႆႈၼၼ်ႉ တေႁဵတ်းၸိူင်ႉႁိုဝ် တႃႇတေၶတ်းသၢင်ႈ ၼႃႈၵၢၼ်တႃငၢၼ်းၵႂႃႇထႅင်ႈ ဢၼ်ဝႃႈၼၼ်ႉ ၶႃႈႁဝ်းပႆႇပွင်ႇၸႂ်တီႈၼႆႈ လႄႈ ၶႂ်ႈယွၼ်းတၢင်းႁၼ်ထိုင် ၽူႈယႂ်ႇၵူၼ်းလူင် ၼႂ်းမုၵ်ႉၸုမ်း SSPP ၶႃႈ ၵူႈၸဝ်ႈၵူႈတူၼ်ၵူႈပႃး ႁႂ်ႈပွင်ႇၸႂ်ပၼ် ပေႃႈမႄႈပီႈၼွင်ႉၵူၼ်းမိူင်းႁဝ်းၶႃႈ ဢၼ်ႁဵတ်းၵၢၼ်ႁႃၵိၼ်လဵင်ႉတွင်ႉၼၼ်ႉ ဢိတ်းၼိုင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶၢဝ်ႇၸၢႆးဝၼ်းၵေႃႈ တေယွၼ်းပဵၼ်သိုပ်ႇပဵၼ်သဵင်ပၼ် ပုၼ်ႈတႃႇၵူၼ်းမိူင်းႁဝ်းၶႃႈ တင်းမူတ်းတင်းသဵင်ႈ ဢမ်ႇဝႃႈၸၢဝ်းၶိူဝ်းလႂ်ၼႆ သင်ဝႃႈၽၢႆႇလႂ်ၸုမ်းလႂ် ပေႉၵိၼ်လူလၢႆ ပေႉၵိၼ်လူလၢႆ ဢမ်ႇလႆႈႁွပ်ႈလွင်ႈပဵၼ်ထမ်း ဢမ်ႇလႆႈႁွပ်ႈၸွမ်းၼင်ႇလွင်ႈတမ်းတြႃးၼၼ်ႉၼႆ လၢတ်ႈမႃးပၼ်ၶၢဝ်ႇၸၢႆးဝၼ်းလႆႈၶႃႈၼႃ။ ဢၼ်ၼႆႉ ဢမ်ႇဝႃႈၸၢဝ်းၶိူဝ်းလႂ်ၶႃႈ ၵွပ်ႈပိူဝ်ႈဝႃႈ ႁဝ်းၶႃႈပဵၼ်ပီႈၼွင်ႉ ႁူမ်ႈၽႅၼ်ႇလိၼ်လဵဝ်ၵၼ် ႁဝ်းပဵၼ်ၵူၼ်းမိူင်းလဵဝ်ၵၼ်လႄႈ တေလႆႈၸွႆႈထႅမ် တေလႆႈႁဵတ်းလွင်ႈဢၼ်ထုၵ်ႇမႅၼ်ႈသိုဝ်ႈၸႂ်ၼၼ်ႉၵႂႃႇ ၵူႈၸဝ်ႈၵူႈတူၼ်ၵူႈပႃးၼႆၶႃႈၼေႃႈ။ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။